ၵေႃးသလႃႉ ၼွၼ်းၽၼ်မၢႆ 11။ ၶုၼ်ႁေႃၶမ်းၵေႃးသလႃႉ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းၶဝ်ၵမ်ႈၽွင်ႈ ဢဝ်တင်းမႆႉႁွမ်ၼၢမ်ႇသႃႇၸၼ်ႉၵူး ၵႃႈယႂ်ႇၶၼ်လူင်ၼၼ်ႉသေလႄႈ ၵႂႃႇႁႃလႅၵ်ႈၵိၼ် သူႇရႃႇၼမ်ႉလဝ်ႈ ဢဝ်ႁဵတ်းတၢင်းၵျေႃႇတၢင်းမူၼ်ႈၶဝ်ယူႇတီႈၶႃႈဢေႃႈ။ ဢၼ်ၼႆႉမၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ႁႅင်းယႂ်ႇမႃးတိၵ်းတိၵ်းလႄႈ ဢၵျွင်းဝႃႈ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼႆႉ ၵႃႈၶၼ်ယႂ်ႇလိူဝ် ဢုၵ်ႉၸႃႇၶူဝ်းၶွင် လေႃးၵီႇလေႃးၵႃႉၼၼ်ႉ ၶဝ်ဢမ်ႇႁူႉထိုင်သေယဝ်ႉ ၵႂႃႇၽွမ်ႉၵၼ် ထၢင်ႇယႂ်ႇၵႅဝ်ႈသႅင် ငိုၼ်းၶမ်း ၶူဝ်းၶွင် လေႃးၵီႇလေႃးၵႃႉၼၼ်ႉ တိၵ်းတိၵ်းသေ ႁဵတ်းပွႆးၽြႃးၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးလူႇပွႆးတၢၼ်းၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးၵမ်သိၼ်ၵမ်ထမ်းၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ႁဵတ်းပွႆးသင်ႇၶႃႇၵေႃႈ ၸႂ်ယႂ်ႇၼမ်ႉမျၢတ်ႈ ၵႅဝ်ႈသႅင်ငိုၼ်းၶမ်းၼၼ်ႉသေလႄႈႁဵတ်းယဝ်ႉ။ ဢၼ်တႄႉၼၼ်ႉ ထၢင်ႇပဵၼ်ဢၼ်ပွမ် ဢၼ်ပွမ်ၼၼ်ႉ ထၢင်ႇပဵၼ်ဢၼ်တႄႉသေ ၸိူင်ႉၼႆ ပိူၼ်ႈႁွင်ႉဝႃႈ ပဵၼ်ၵူၼ်းလၵ်ႉဢမ်ႇလွၼ်ႉ ၶူဝ်းမႂ်ႇၶူဝ်းလီ သမ်ႉဢဝ်သွၼ်ႉတၢင်းၼႂ်း ၶူဝ်းၵဝ်ႇ ယွၵ်ႇၶၢတ်ႇၽင်ႉ မဵၼ်သူမ်ႈယႂ်းယႂ်း ဢဝ်ၼုင်ႈၼႄပိူၼ်ႈၵူၼ်းၼမ်။ ဢၼ်သိုဝ်ႈဢၼ်ၸႂ်ႈ သမ်ႉထၢင်ႇၵိူဝ်းဝႃႈမၼ်းၽိတ်း ဢၼ်ဢမ်ႇမႅၼ်ႈသေဢိတ်း သမ်ႉထၢင်ႇၵိူဝ်းဝႃႈမၼ်းလီၼႆသေ ၶဝ်တေလၢမ်းလိမ်း ႁဵတ်းႁွတ်ႈလူင်ၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလႃႉ ၼွၼ်းၽၼ်မၢႆ 12။ ၶုၼ်ႁေႃၶမ်းၵေႃးသလႃႉ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် မၢၵ်ႇၼမ်ႉတဝ်ႈလူင် ၵမ်ႇၽႄႇၵမ်ႇၽႅင်းလႄႈ ပၼ်ႇဢိုၼ်ႈပၼ်ႇဢိုၼ်ႈ ၼႂ်းၵၢင်ၼွင်ၼၼ်ႉသေ မၼ်းဢမ်ႇတၢၼ်ႇလီသူမ်သေဢိတ်း ၵိုင်ႉၵၢင်ႉ သူမ်လူင်လူင်းၵႂႃႇ ပဵၼ်တႄႉပဵၼ်ဝႃႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ် ဢၼ်ႇထပႃႇရ ပုထုၸၼ်ႇ သတ်ႉတဝႃႇ တင်းၼမ်တင်းလၢႆၼႆႉ ၵွပ်ႈပိူဝ်ႈ မေႃးႁ ဢဝိၸ်ႉၸႃႇ တၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းသေ မီးႁူၵေႃႈ မိူၼ်ႁူတၼ် မီးတႃၵေႃႈ ဢမ်ႇႁၼ်ထိုင်တီႈသိုဝ်ႈတီႈၸႂ်ႈလႄႈ ပေႃးၶဝ်ၵႂႃႇႁၼ် ၸဝ်ႈသၢင်ႇယႃႇႁၢၼ်း ၸိူဝ်းဢၼ်တၢပ်ႇလဝ်ႈ ၶဝ်ႈၾႆး သႆႉႁီ ၸဝ်ႈယႃႇႁၢၼ်းဢမ်ႇလီ ယႃႇႁၢၼ်းမိူၵ်ႈ ယႃႇႁၢၼ်းၸိူဝ်းဢၼ် ဢၵျၢင်ႉၵဝ်ႇသဝ်းဝဝ်းလမ်ၸိူဝ်းၼၼ်ႉ ပေႃးၼႆၸိုင် ထၢင်ႇပဵၼ်ယႃႇႁၢၼ်းလီ ယႃႇႁၢၼ်းမျၢတ်ႈသေယဝ်ႉလႄႈ ၸူမ်းၸူမ်းသိူဝ်းသိူဝ်း ၼပ်ႉယမ်ဝႆႈသႃ ဢဝ်ႁဵတ်းပဵၼ်တီႈပိုင်ႈဢိင် ၵိူဝ်းလီၼၵ်းၼၵ်းၼႃၼႃ ပဵၼ်တႄႉပဵၼ်ဝႃႈယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလႃႉ ၼွၼ်းၽၼ်မၢႆ 13။ ၶုၼ်ႁေႃၶမ်းၵေႃးသလႃႉ ထၢမ်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇႁဝ်းၼွၼ်းၽၼ်ႁၼ် မၢၵ်ႇႁိၼ်လူင် လုၵ်ႈယႂ်ႇပဵၼ်တႄႉပဵၼ်ဝႃႈ သမ်ႉၵႂႃႇၽူးယူႇယေးယေး ၼိူဝ်ၽိဝ်ၼမ်ႉ မိူၼ်ၸိူင်ႉၼင်ႇ ၶၢပ်ႈႁွႆၽၢင်းဢွၼ်ႇၼၼ်ႉတီႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ မိူဝ်းၼႃႈမႃး ဢၼ်ပဵၼ် ဢၼ်ႇထပႃႇရ ပုထုၸၼ်ႇ သတ်ႉတဝႃႇ တင်းၼမ်တင်းလၢႆၼႆႉ ၵွပ်ႈပိူဝ်ႈ မေႃးႁ ဢဝိၸ်ႉၸႃႇ တၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းသေ မီးႁူၵေႃႈ မိူၼ်ႁူတၼ် မီးတႃၵေႃႈ ဢမ်ႇႁၼ်ထိုင်တီႈသိုဝ်ႈတီႈၸႂ်ႈလႄႈ ပေႃးၶဝ်ၵႂႃႇႁၼ်မႅၼ်ႈ ၽူႈၵူၼ်းၸိူဝ်းၵျၢင်ႉၵမ်ၸွမ်း သီႇလ သမႃႇထိ ပၺ်ႇၺႃႇ သိၵ်ႉၶႃႇသၢမ်ပႃး တဵမ်တဵမ်ထူၼ်ႈထူၼ်ႈၼၼ်ႉ ပေႃးၼႆၸိုင် ထၢင်ႇဝႃႈပဵၼ် ယႃႇႁၢၼ်းပွမ်သေယဝ်ႉလႄႈ ၵုမ်ႇဢဝ်ႁဵတ်းပဵၼ် တီႈၵိူဝ်ႉလဵၼ်ႈၶဝ်သေ ၽွမ်ႉႁႃဢပျႅတ်ႈ သႂ်ႇတူဝ်ၸဝ်ႈၵဝ်ႇ ဢမ်ႇယဝ်ႉဢမ်ႇဝၢႆး ၸူဝ်းၵၼ်လူင်းၵႂႃႇ မိူင်းငရၢႆး သမ်ႉပေႃးၵိုၼ်းဢိုၵ်းဢိုၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။